မႂ်ႇသုင်ပီႈၼွင်ႉၶဝ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇဝၼ်းထီႉ 29 လိူၼ်ထူၼ်ႈ 7 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ်။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းၶဝ်ႈဝႃႇ ပီႈၼွင်ႉၶဝ် လၢႆလၢႆၵေႃႉၵေႃႈ တေၵႂႃႇႁႃၵုသူဝ်ႇတၢင်းလီၵၼ် ၵႂႃႇဝတ်ႉၵႂႃႇဝႃးၵေႃႈ တေမီးတင်းၼမ်ၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉၶဝ် ၸိူဝ်းဢၼ်ယူႇႁိူၼ်းယူႇယေး လိုဝ်ႈႁိူဝ်ႉၵၢၼ်ငၢၼ်းဝႆႉၵေႃႈ ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇပၢင်တိုၵ်း တၢင်းတႃဝၼ်းဢွၵ်ႇၵၢင်ထႅင်ႈဢိတ်းၼိုင်ႈ။ ပဵၵ်ႉသမ်ႉဝႃႈ ပၢင်တိုၵ်းဢမေႇရိၵၢၼ်ႇလႄႈဢီႇရၢၼ်ႇ မၼ်းၵိုတ်းလူင်းၵႂႃႇ ၼႂ်းၶၢဝ်းတၢင်းသွင်သၢမ်ဝၼ်းၼႆႉၼႆသေတႃႉ မိူဝ်ႈလဵဝ်ၼႆႉ ပၢင်တိုၵ်းသမ်ႉၶိုၼ်းၵႂႃႇပဵၼ်ပၢင်တိုၵ်းယႂ်ႇလူင်ဝႆႉ တၢင်းမိူင်းဢီႇရၢၵ်ႈၶႃႈၼေႃႈ။ ဢီႇရၢၵ်ႈၼႆႉၵေႃႈ ဢမ်ႇၸႂ်ႈဝႃႈ လူင်ပွင်ၸိုင်ႈဢီႇရၢၵ်ႈလႄႈတင်းဢမေႇရိၵၢၼ်ႇၶဝ် တိုၵ်းၵၼ်တႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇၶႃႈၼေႃႈ။ မၼ်းပဵၼ်ၸုမ်းယိပ်းၵွင်ႈၵၢင်ႇ ဢၼ်ဢဵၼ်ႁႅင်းယႂ်ႇၸုမ်းၼိုင်ႈ ဢၼ်ပဵၼ်ဢူၺ်းလီၶွင်ဢီႇရၢၼ်ႇ ယူႇဝႆႉတီႈၼႂ်းမိူင်းဢီႇရၢၵ်ႈ ယဝ်ႉၵေႃႈ ယိုဝ်းသႂ်ႇၼမ်ႉမၼ်းၼေႃႈ ၶူင်းၵၢၼ်ၼမ်ႉမၼ်းၶွင်သႃႇဢု။ ၵမ်းၼႆႉ သႃႇဢုလႄႈဢမေႇရိၵၢၼ်ႇၵေႃႈ ၶိုၼ်းလႆႈႁူမ်ႈမိုဝ်းၵၼ်သေလႄႈ တိုၵ်းတေႃးသႂ်ႇ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းဢီႇရၢၵ်ႈ ဢၼ်ပဵၼ်ဢူၺ်းလီၶွင်ဢီႇရၢၼ်ႇၼၼ်ႉၶႃႈၼေႃႈ။ ၸုမ်းၼႆႉလႆႈဝႃႈ ပဵၼ်ၸုမ်းဢဵၼ်ႁႅင်းယႂ်ႇၸုမ်းၼိုင်ႈၶႃႈ။ ယဝ်ႉၵေႃႈ ဢၼ်ပဵၼ်လူင်ပွင်ၸိုင်ႈသႃႇဢုၵေႃႈ ဢွၵ်ႇမႃးပိုၼ်ၽၢဝ်ႇ ၽွမ်ႉတွၼ်ႈတႃႇတေႁဵတ်းပဵၼ်ပၢင်တိုၵ်းယႂ်ႇသေလႄႈ ၵႂၢတ်ႇလၢင်ႉပႅတ်ႈၼႆ။ မိူဝ်ႈလဵဝ်ၼႆႉ ပၢင်တိုၵ်းၼႆႉ မၼ်းတေမႃးတၢင်းတႃဝၼ်းဢွၵ်ႇၵၢင် ၼမ်ႁႅင်းဝႆႉၶႃႈၼေႃႈ။ တီႈလိူဝ်ၵေႃႈ တေပဵၼ်တၢင်းယူႇၶရဵၼ်း ရတ်ႉသျႃး ၼၼ်ႉၵေႃႈ တေပဵၼ်တၢင်းသၢႆယူးရူပ်ႉ။ ၵူၺ်းၵႃႈ ပၢင်တိုၵ်းဢၼ်တီႈသႃႇဢုၶဝ်ႈမႃး ၼႂ်းပၢင်တိုၵ်းပွၵ်ႈၵမ်းၼႆႉၼႆႉ ယွၼ်ႉဝႃႈ တူဝ်တႅၼ်းၶွင်ဢီႇရၢၼ်ႇၼၼ်ႉၶႃႈၼေႃႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ဢၼ်ယူႇဝႆႉတီႈၼႂ်းမိူင်းဢီႇရၢၵ်ႈ ယဝ်ႉၵေႃႈ ၶဝ်ႈမႃးယိုဝ်းသႂ်ႇသႃႇဢု။ ၵမ်းၼႆႉ သႃႇဢုၵေႃႈ ၶိုၼ်းႁူမ်ႈမိုဝ်းၵၼ်တင်းဢမေႇရိၵၢၼ်ႇၼေႃႈ ယွၼ်ႉပိူဝ်ႈဝႃႈ တပ်ႉသိုၵ်းဢမေႇရိၵၢၼ်ႇ ဢၼ်မီးယူႇတီႈၼႂ်းမိူင်းဢီႇရၢၵ်ႈၼၼ်ႉၵေႃႈ မၼ်းတေမီးၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ ဢၼ်ပဵၼ်တူဝ်တႅၼ်းၶွင်ဢီႇရၢၼ်ႇ ၶဝ်ႈမႃးတိုၵ်းသႂ်ႇတပ်ႉသိုၵ်းဢမေႇရိၵၢၼ်ႇ။ ယွၼ်ႉၼၼ်လႄႈ တႄႇဝႃႈ တပ်ႉသိုၵ်းဢမေႇရိၵၢၼ်ႇလႄႈ တပ်ႉသိုၵ်းသႃႇဢု ႁူမ်ႈမိုဝ်းၵၼ် လူင်ပွင်ၸိုင်ႈသွင်ဢၼ်ၶႃႈၼေႃႈ မႁႃႇဢမ်းၼၢတ်ႈတင်းသွင်ၵေႃႉ။ မႁႃႇဢမ်းၼၢတ်ႈမၢႆၼိုင်ႈတႄႉၵေႃႈ တေပဵၼ်ဢမေႇရိၵၢၼ်ႇၼၼ်ႉၶႃႈၼေႃႈ။ တၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းပဵၼ်မႁႃႇဢမ်းၼၢတ်ႈ မၢႆၼိုင်ႈၵေႃႈ တေပဵၼ်သႃႇဢုၶႃႈၼေႃႈ။ တၢမ်းလူင်းမႃးၵေႃႈ ဢီႇရၢၼ်ႇၼေႃႈ။ ၵမ်းၼႆႉ သႃႇဢုၼႆႉၵေႃႈ ထုပ်ႉ ဢၼ်ပဵၼ်တူဝ်တႅၼ်းၶွင်ဢီႇရၢၼ်ႇ။ ၵမ်းၼႆႉ ဢီႇရၢၼ်ႇၵေႃႈ သမ်ႉဝႃႈ ဢမေႇရိၵၢၼ်ႇလႄႈတင်းသႃႇဢုၼႆႉ မႃးတိုၵ်းသႂ်ႇဢူၺ်းလီႁဝ်း။ ၵမ်းၼႆႉ ဢီႇရၢၼ်ႇၵေႃႈ သမ်ႉၶိုၼ်းယိုဝ်းသႂ်ႇတီႈၶူႇဝဵတ်ႉ ယဝ်ႉၵေႃႈ ယိုဝ်းသႂ်ႇတီႈပႃႇရဵၼ်း ယဝ်ႉၵေႃႈ ယိုဝ်းသႂ်ႇတီႈ ယၢင်ႇၼႆ ၸေႃးတႅၼ်းၶႃႈၼေႃႈ။ တမ်းယဝ်ႉၵေႃႈ ဢူဝ်ႇမၢၼ်ႇ သီႇမိူင်း ၼၼ်ႉၵေႃႈ သႃႇဢုၵေႃႈ ၶိုၼ်းယိုဝ်းသႂ်ႇ။ ဢၼ်ၼၼ်ႉၵေႃႈ ထၢင်ႇလႄႈ ဢမေႇရိၵၢၼ်ႇၵေႃႈ လႆႈၶိုၼ်းတွပ်ႇၶိုၼ်းယူႇၶႃႈၼေႃႈ။ မိူဝ်ႈလဵဝ် ဢမေႇရိၵၢၼ်ႇၼႆႉၵေႃႈ ပိုတ်ႇပၢင်တိုၵ်း တီႈၼႂ်းမိူင်းဢီႇရၢၵ်ႈၼေႃႈ။ ယွၼ်ႉပိူဝ်ႈမၼ်းမီးတပ်ႉသိုၵ်းဢမေႇရိၵၢၼ်ႇဝႆႉၼႂ်းၼၼ်ႉၼႆႉၵေႃႈ မၼ်းမီးတူဝ်တႅၼ်းဢီႇရၢၼ်ႇ ၶဝ်ႈမႃးယိုဝ်းၼၼ်ႉၶႃႈၼေႃႈ။ ပၢင်တိုၵ်းၼႆႉ ၶိုၼ်းလုၵ်ႉမႃးထႅင်ႈတၢင်းၼိုင်ႈ။ ၵမ်းၼႆႉ ဢၼ်ပဵၼ်ဢိတ်ႇသရေး လႄႈတင်းယူႇၶရဵၼ်း တင်းဢမေႇရိၵၢၼ်ႇ ၼႂ်းပရထႃးၼႃးထိပေႃးတီး ၸႄႇလႅၼ်ႇသၵီးႁေ ယဝ်ႉၵေႃႈ ၸွမ်ၽွင်းလူင် ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူးႁေ ယဝ်ႉၵေႃႈ ပရထႃးၼႃးထိပေႃးတီးၶွင်ဢမေႇရိၵၢၼ်ႇၼေႃႈ တူဝ်ႇၼႄႇထရမ်ႉ ၵႂႃႇႁူပ်ႉထူပ်းၵၼ်တီႈမိူင်းဢမေႇရိၵၢၼ်ႇၶႃႈၼေႃႈ။ သွင်ၵေႃႉၼႆႉၵေႃႈၵႂႃႇ မၼ်းၸိုင် ယူႇၶရဵၼ်းလႄႈ ဢိတ်ႇသရေးၼႆႉၵေႃႈ မႃးႁူမ်ႈမိုဝ်းၵၼ် ယွၼ်ႉပိူဝ်ႈဝႃႈ မီးၽူႈၶဵၼ်ၵေႃႉလဵဝ်ၵၼ်ၼၼ်ႉၶႃႈၼေႃႈ။ ၵမ်းၼႆႉ ယူႇၶရဵၼ်းၼႆႉၵေႃႈ ၶဝ်ႈမႃးပိုတ်ႇပၢင်တိုၵ်းတေႃႇဢီႇရၢၼ်ႇ တီႈတၢင်းၼႂ်းပၢင်ႇလၢႆႇၶႄႇရိပ်ႉပီႇယၼ်ႇၶႃႈၼေႃႈ။ တီႈၼႆႈၼႆႉ မၼ်းၸႂ်ႈဝႃႈ ဢဝ်ႁႅင်းသိုၵ်းၶဝ်ႈမႃးၵေႃႈၶႃႈၼေႃႈ၊ မၼ်းဢဝ်တရူၼ်းၼႆႉ ၶဝ်ႈမႃးယိုဝ်းသႂ်ႇ။ ၵမ်းၼႆႉ ဢီႇရၢၼ်ႇၵေႃႈ လၢတ်ႈဝႃႈ တေတွပ်ႇတဵမ်တီႈ။ ၵမ်းၼႆႉ ဢိတ်ႇသရေးလႄႈတင်းယူႇၶရဵၼ်းၼႆႉၵေႃႈ ၶိုၼ်းမႃးယိပ်းမိုဝ်းၵၼ်ၼႆၵေႃႈ တေႁူမ်ႈမိုဝ်းၵၼ် တွၼ်ႈတႃႇတေထုပ်ႉဢီႇရၢၼ်ႇၼေႃႈ။ ဢိတ်ႇသရေးၵေႃႈ တေထုပ်ႉဢီႇရၢၼ်ႇ၊ ယဝ်ႉၵေႃႈ ယူႇၶရဵၼ်းၵေႃႈ မိူဝ်ႈလဵဝ် တေမႃးထုပ်ႉဢီႇရၢၼ်ႇဢဝ်ၵမ်းၼိုင်ႈ။ ၵူၺ်းၵႃႈ ဢီႇရၢၼ်ႇလၢတ်ႈဝႃႈ တေတွပ်ႇတႅၼ်းၶိုၼ်း၊ ၵူၺ်းၵႃႈ ဢီႇရၢၼ်ႇၼႆႉ ပႆႇၶိုၼ်းတွပ်ႇ။ ပေႃးဢီႇရၢၼ်ႇၶိုၼ်းတွပ်ႇၶိုၼ်း ယူႇၶရဵၼ်းၵေႃႈ လၢတ်ႈဝႃႈ ၽွမ်ႉတႃႇတေႁပ်ႉမိုဝ်းတေႃႇဢီႇရၢၼ်ႇ။ ယူႇၶရဵၼ်း ပိုၼ်ၽၢဝ်ႇဝႃႈ တႃႇတေႁပ်ႉမိုဝ်းတေႃႇဢီႇရၢၼ်ႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၽၢႆႇတႃႇတေႁပ်ႉမိုဝ်းရတ်ႉသျႃးၼၼ်ႉ ယူႇၶရဵၼ်း မီးႁႅင်းပဵင်းပေႃး တႃႇတေႁပ်ႉမိုဝ်းရတ်ႉသျႃးလႆႈယူႇ။ ၵူၺ်းၵႃႈ ၶိူင်ႈလၢၵ်ႈၼၢၵ်ႈၼၼ်ႉ ဢမ်ႇပဵင်းပေႃး။ ယွၼ်ႉၼၼ်လႄႈ ႁႂ်ႈဢမေႇရိၵၢၼ်ႇၼႆႉၵေႃႈ ၸွႆႈပၼ်။ တႄႇဝႃႈ ဢိတ်ႇသရေးၵေႃႈ ၵႂႃႇယွၼ်းၶိူင်ႈတၢင်းႁူမ်ႈမိုဝ်းတီႈဢမေႇရိၵၢၼ်ႇ။ ၵမ်းၼႆႉ ယူႇၶရဵၼ်းၵေႃႈ ၵႂႃႇႁူမ်ႈမိုဝ်းဢမေႇရိၵၢၼ်ႇၼႆႉ တင်းသွင်ၵေႃႉၼႆႉ ၵမ်းၼႆႉ ဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ တိုၵ်းၵၼ်ၼႆႉ ၼင်ႇႁိုဝ် ယူႇၶရဵၼ်းၵေႃႈ ပေႃးတေၶဝ်ႈမႃးၵၼ်ႈဝႆႉ တီႈပၢင်ႇလၢႆႇၶႄႇရိပ်ႉပီႇယၼ်ႇၼေႃႈ။ ပၢင်ႇလၢႆႇၶႄႇရိပ်ႉပီႇယၼ်ႇၼႆႉ မၼ်းပဵၼ် တီႈဢၼ်ရတ်ႉသျႃးလႄႈ ဢီႇရၢၼ်းၶဝ်ၼႆႉ တေႃႉတၢင်ႇၶိူင်ႈလၢၵ်ႈၼၢၵ်ႈၸူးၵၼ်။ ပေႃးဝႃႈရတ်ႉသျႃးမီးပၼ်ႁႃမႃး ၵဵဝ်ႇၵပ်းလွင်ႈၶိူင်ႈလၢၵ်ႈၼၢၵ်ႈမၼ်းဢေႇလူင်းမႃး ဢီႇရၢၼ်းၵေႃႈတေတၢင်ႇဢဝ်ၵႂႃႇပၼ်ရတ်ႉသျႃး။ ၵမ်းၼႆႉ ပေႃးဝႃႈဢီႇရၢၼ်းၼႆႉ သမ်ႉလႆႈဢီႈသင်တီႈရတ်ႉသျႃးလႃႇၼႆ ဢီႇရၢၼ်းၼႆႉ မၼ်းတေဢမ်ႇလႆႈၶိူင်ႈလၢၵ်ႈၼၢၵ်ႈတီႈရတ်ႉသျႃးတႄႉတႄႉ။ ၵူၺ်းၵႃႈ မၼ်းတေလႆႈတင်းသၢႆၶၢဝ်ႇ မိူၼ်ၸိူင်ႉၼင်ႇ တပ်ႉသိုၵ်းဢိတ်ႇသရေးၶဝ်ယူႇတီႈလႂ် ၵမ်းၼႆႉ တပ်ႉသိုၵ်းဢမေႇရိၵၢၼ်ႇၶဝ်ယူႇတီႈလႂ်ၼႃႇ တၢင်းတႃဝၼ်းဢွၵ်ႇၵၢင်ၼႆႉ ရတ်ႉသျႃးၵေႃႈၸွႆႈၸီႉပဝ်ႉမၼ်းပၼ်ၼႃႇၶႃႈၼေႃႈ ၸီႉပဝ်ႉမၢႆမၼ်းပၼ်။ မိူၼ်ၸိူင်ႉဝႃႈ လူဝ်ႇလႆႈယိုဝ်းသႂ်ႇတီႈလႂ်တီႈလႂ် တပ်ႉသိုၵ်းဢမေႇရိၵၢၼ်ႇမၼ်းမီးတီႈလႂ်တီႈလႂ်ၼႆ ရတ်ႉသျႃးသမ်ႉၵေႃႈၵုမ်းတင်းၵၢင်ႁၢဝ်ၵေႃႈသူင်ႇပၼ်တီႈဢီႇရၢၼ်းၼေႃႈ။ ဢၼ်ၼႆႉပဵၼ်ၶေႃႈတီႈဢီႇရၢၼ်းလႆႈ ပေႃးဢမ်ႇၸႂ်ႈၸိူင်ႉၼၼ် ဢီႇရၢၼ်းၵေႃႈတေယိုဝ်းဢမ်ႇမႅၼ်ႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဢီႇရၢၼ်းၼႆႉ လၢဝ်ထဵမ်မၼ်းပဵင်းပေႃးၼေႃႈ မၼ်းဢမ်ႇၸႂ်ႈဝႃႈမီး မၼ်းပဵင်းပေႃး။ ယွၼ်ႉၼၼ်လႄႈ ၸင်ႇဝႃႈ တႃႇတေထုပ်ႉသႂ်ႇတၢင်းတႃဝၼ်းဢွၵ်ႇၵၢင်ၼႆႉၵေႃႈ ရတ်ႉသျႃးၵေႃႈပဵၼ်ၽၢႆႇၸွႆႈ။ ၵမ်းၼႆႉ ရတ်ႉသျႃးၼႆႉ တရူၼ်းၼႆႉ မၼ်းသမ်ႉဢမ်ႇပေႃး ၵေႃႈလႆႈမႃးဢဝ်တရူၼ်း သျႃးႁဵၵ်ႉၼေႃႈ တရူၼ်းသျႃးႁဵၵ်ႉၶွင်ဢီႇရၢၼ်းၼႆႉ ၵႂႃႇတင်းၼမ်။ ၵမ်းၼႆႉ ယူႇၶရဵၼ်းၵေႃႈႁၼ်ဝႃႈ တီႈၼႆႈၼႆႉ ယွၼ်ႉပိူဝ်ႈဢီႇရၢၼ်းၼႆႉ မႃးၸွႆႈတရူၼ်းရတ်ႉသျႃး ရတ်ႉသျႃးမႃးယိုဝ်းသႂ်ႇႁဝ်းလႄႈ ပၢင်ႇလၢႆႇၶီႇရိပ်ႉပီႇယၼ်ႇၼႆႉ ႁဝ်းတေတေႃႇသူႈၼႃႇ။ ယူႇၶရဵၼ်းၵေႃႈ ၵျွၵ်ႉၶဝ်ႈမႃးၼႂ်း မိူၼ်ၸိူင်ႉဝႃႈ ပေႃးယူႇၶရဵၼ်းၶဝ်ႈမႃးၵေႃႈ မၼ်းတေပဵၼ်တင်းယူးရူပ်ႉ ၵေႃႈတေၶဝ်ႈမႃးၸွမ်းတီႈၼႆႈ ႁဵတ်းသင်လႄႈဝႃႈၼၼ်လႃႇၼႆ ယွၼ်ႉပိူဝ်ႈယူႇၶရဵၼ်းၼႆႉ မၼ်းပဵၼ်တူဝ်တႅၼ်းယူးရူပ်ႉယူႇ ယွၼ်ႉၼၼ်ၶႃႈၼႃႇၼေႃႈ။ ယူးရူပ်ႉၶဝ်ယူႇပိူင်လင်မၼ်း ယူႇတၢင်းလင်မၼ်းသေ ၸွႆႈထႅမ်မၢၵ်ႇမိုဝ်းၸိုၼ်းယၢမ်း ၶိူင်ႈလၢၵ်ႈၼၢၵ်ႈ ငိုၼ်းတွင်း ၵူႈၸိူဝ်ႉၵူႈလွင်ႈ သၢႆၶၢဝ်ႇၼေႃႈ။ ဢၼ်ၼႆႉၵေႃႈ ယူးရူပ်ႉၶဝ်ၵေႃႈၸွႆႈယူႇၶရဵၼ်း ၵမ်းၼႆႉ ယူႇၶရဵၼ်းၼႆႉ မႃးပိုတ်ႇၼႃႈသိုၵ်းသွင်ၼႃႈၼေႃႈ။ တၢင်းၼိုင်ႈၼႆႉ ထုပ်ႉရတ်ႉသျႃးတဵမ်တီႈ ရတ်ႉသျႃးၼႆႉၵေႃႈ ႁႅင်းသိုၵ်းမၼ်းၵေႃႈ မႃးတၢႆၼမ်ၼႃႇ။ 1 လိူၼ်ၼႆႉ ရတ်ႉသျႃးတေတၢႆယူႇ ၼႂ်းၶၢဝ်းတၢင်း မွၵ်ႈပီၼႆႉၶႃႈၼေႃႈ ႁဝ်းဝႃႈၼေႃႈ ၼႂ်းပီၼႆႉၼႆႉ ရတ်ႉသျႃးၼႆႉ တေတၢႆၵႂႃႇ 200,000 ၵေႃႉယဝ်ႉၼေႃႈ။ ပၢင်တိုၵ်းၼႂ်းၶၢဝ်းတၢင်း 4 ပီ 5 ပီ ၶဝ်ႈမႃးယဝ်ႉ ပွင်ႇဝႃႈ ရတ်ႉသျႃးၵေႃႈတၢႆၵႂႃႇ ၼပ်ႉပဵၼ်လၢႆသႅၼ်ၵေႃႉၶႃႈၼေႃႈ။ ၼႂ်းၶၢဝ်းတၢင်းပၢင်တိုၵ်းမႃးၼႆႉၶႃႈၼေႃႈ ၼပ်ႉလၢႆသႅၼ်ၵေႃႉ မၢင်ၵေႃႉၵေႃႈလၢတ်ႈဝႃႈပဵၼ်လၢၼ်ႉၵေႃႉယဝ်ႉ ဢၼ်တီႈရတ်ႉသျႃးၶဝ်မႃးတၢႆတီႈၼႂ်းမိူင်းယူႇၶရဵၼ်းၼႆႉၶႃႈၼႃႇ မႃးတၢႆၼမ်တႄႉတႄႉ။ ၵမ်းၼႆႉ ယူႇၶရဵၼ်းၼႆႉ ပေႃးဢဝ်တရူၼ်းဝႃႈၼႆ ယူႇၶရဵၼ်းၼႆႉ ၶိုၼ်ႈမႃးပဵၼ်ဝႆႉမၢႆၼိုင်ႈၶွင်ၵမ်ႇၽႃႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼေႃႈ။ ပေႃးဢဝ်ၶိူင်ႈလၢၵ်ႈၼၢၵ်ႈ ထႅၵ်ႉၼူဝ်ႇလူဝ်ႇၵျီႇ ၵဵဝ်ႇၵပ်းတရူၼ်းၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ယင်းလႆႈၵႂႃႇပိုင်ႈဢိင်ယူႇၶရဵၼ်းၶႃႈ ၵဵဝ်ႇၵပ်းလွင်ႈတရူၼ်းၼႆႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈႁၼ်ဝႃႈ ယူႇၶရဵၼ်းၶဝ်ႁဵတ်းလႆႈယဝ်ႉ ဢမေႇရိၵၢၼ်ႇၵေႃႈတေၼႅတ်ႈၵႂႃႇလူင်းတိုၼ်းလၢင်း ႁႂ်ႈမၼ်းႁဵတ်းလႆႈၼမ်လိူဝ်ၼႆႉ ယဝ်ႉၵေႃႈႁႂ်ႈယူႇၶရဵၼ်းၼႆႉ ၸၢင်ႈၶၢႆတရူၼ်းပၼ်ဢမေႇရိၵၢၼ်ႇၼေႃႈ။ တရူၼ်းဢၼ်ယူႇၶရဵၼ်းၶဝ်ႁဵတ်းၼႆႉ မၼ်းပဵၼ်တရူၼ်းၵႃႈၶၼ်ပေႃး ၵူၺ်းၵႃႈမၼ်းယိုဝ်းလႆႈၵႆၼေႃႈ ယိုဝ်းလႆႈမွၵ်ႈ 1000 လၵ်းၼေႃႈ 1000 လၵ်း 1000 လၵ်းပၢႆ မၼ်းၵႃႈၶၼ်ပေႃး။ ပေႃးမႃးတႅၵ်ႈၵၼ် တရူၼ်းဢမေႇရိၵၢၼ်ႇ ပေႃးမႃးတႅၵ်ႈၵၼ်တင်းတရူၼ်းဢမေႇရိၵၢၼ်ႇ လႄႈတင်းတရူၼ်းၶွင်ယူႇၶရဵၼ်းၼႆႉ တရူၼ်းဢမေႇရိၵၢၼ်ႇၼႆႉ ပေႃးဝႃႈမၼ်းၼိုင်ႈလမ်းၼႆႉ မၼ်းၼပ်ႉပဵၼ်လၢၼ်ႉတေႃႇလႃႇမၼ်းၶႃႈၼေႃႈ၊ ပေႃးၼပ်ႉပဵၼ်ငိုၼ်းၶႃႈၼေႃႈ ၼပ်ႉပဵၼ်ငိုၼ်းလၢၼ်ႉတေႃႇလႃႇ မၼ်းၵႃႈႁႅင်းၼႃႇ မၼ်းမၢင်ဢၼ်ၵေႃႈ 2-3 လၢၼ်ႉတေႃႇလႃႇၵေႃႈမီး မၢင်ဢၼ်ၵေႃႈ တီႈသုတ်းမၼ်းၵေႃႈ လၵ်းသႅၼ်လၵ်းလၢၼ်ႉၼၼ်ႉၶႃႈၼေႃႈ။ ဢၼ်ပဵၼ်ၶွင်ဢမေႇရိၵၢၼ်ႇၼႆႉ မၼ်းၸႂ်ႉႁႅင်းငိုၼ်းၼမ်ၼႃႇ။ ၵမ်းၼႆႉ ပေႃးမၢင်ၵႂႃႇသမ်ႉၼႆ ၺႃးဢီႇရၢၼ်းၶဝ်ယိုဝ်းတူၵ်းၼႆ မၼ်းသုမ်းၼမ်ႁႅင်းၼႃႇ။ ယွၼ်ႉၼၼ်လႄႈ ၵမ်းၼႆႉ ၸင်ႇဝႃႈ ဢမေႇရိၵၢၼ်ႇၵေႃႈတေထုၵ်ႇငိုၼ်း ယဝ်ႉၵေႃႈမႃးသၢင်ႈၼႂ်းမိူင်းယူႇၶရဵၼ်း မႃးသၢင်ႈတရူၼ်းၼၼ်ႉၶႃႈၼေႃႈ၊ မႃးသိုဝ်ႉပိင်ႇၺႃႇတီႈယူႇၶရဵၼ်း ယွမ်းလူင်းတိုၼ်းလၢင်းၼႆၵေႃႈ ဢဝ်ၵူၼ်းယူႇၶရဵၼ်းတီႈမီးပိင်ႇၺႃႇၼမ်ၵတ်ႉ တီႈမေႃႁဵတ်းတရူၼ်းၼၼ်ႉ ၶဝ်ႈမႃးႁဵတ်းသၢင်ႈ။ ၵမ်းၼႆႉ ပေႃးမၼ်းႁဵတ်းဢွၵ်ႇလႆႈၼမ်ၼႆ ယူႇၶရဵၼ်းၼႆႉ မိူဝ်ႈလဵဝ်ၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းလႆႈၶၢႆပၼ်ပိူၼ်ႈၼမ်ၼႃႇယဝ်ႉၶႃႈၼေႃႈ၊ လႆႈၶၢႆပၼ်သဵင်ႈၵႃႈၼႆႉ လႆႈၶၢႆပႃးပိင်ႇၺႃႇ လႆႈၶၢႆပႃးတရူၼ်း ပွင်ႇဝႃႈ မၼ်းမီးႁႅင်း မၼ်းလၢတ်ႈဝႃႈ 1 လိူၼ်ၼႆႉ တေႁဵတ်းလႆႈယူႇမွၵ်ႈ 1 လၢၼ်ႉလမ်းၼေႃႈ။ မၼ်းတေဝႃႈၸိူင်ႉၼႆ ပေႃးမၼ်း 1 လိူၼ်ႁဵတ်းလႆႈယူႇ 1 လၢၼ်ႉလမ်းၼႆ မၼ်းၵေႃႈလႆႈဝႃႈႁဵတ်းလႆႈၼမ်တႄႉတႄႉၶႃႈၼေႃႈ။ သင်ၸိူဝ်ႉဝႃႈမၼ်းတိုၵ်းသႂ်ႇ ၼိုင်ႈပွၵ်ႈၼႆႉ မၼ်းသႂ်ႇမွၵ်ႈ 10,000 လမ်း 20,000 လမ်းၼႆ ႁႂ်ႈၼႆ ၵမ်းၼႆႉ ယူႇၶရဵၼ်းၼႆႉ ယိုဝ်းသႂ်ႇၼႂ်းမိူင်းရတ်ႉသျႃးၼႆႉ ထိုင်လႆႈၵူႈပိုၼ်ႉတီႈၶႃႈၼေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၼၼ်ႉၼႃႇ ၼႂ်းရတ်ႉသျႃးၼႆႉၵေႃႈ သိုၵ်းၼႆႉ ပေႃးဝႃႈၶဝ်ႈမႃးၵေႃႈ မႃးၼမ်ၵေႃႈတၢႆၼမ်ၼၼ်ႉၶႃႈၼေႃႈ၊ မႃးဢေႇၵေႃႈ သီႇလဵမ်ႇမီး သမ်ႉသုမ်းမိူဝ်းၵႂႃႇ။ ၵမ်းၼႆႉ ယူႇရတ်ႉသျႃးၼႆႉ ဢမ်ႇမီးသင်တေပေႉပုၼ်ႈလႆႈ ယူႇၶရဵၼ်းၼႆႉတႄႉ ပေႃးဢဝ်ၶီႇပၼႃးဝုတ်ႉမၢင်မႃး မၢင်မႃးၼႆ ယူႇၶရဵၼ်းၵေႃႈသမ်ႉမီး ဢၢႆႇရၼ်ႇတူမ်း ပႅတ်ႉထရီႇဢွတ်ႉဝႃႈ လၢႆလၢႆၸိူဝ်ႉလၢႆလွင်ႈၶႃႈၼေႃႈ၊ ဢၼ်ႁဵတ်းၵၼ်တၢင်းၵၢင်ႁၢဝ်ၼႆႉၶႃႈၼေႃႈ၊ ဢမ်ႇဝႃႈတေပဵၼ်ၶွင်ၾရင်ႇသဵတ်ႈ ဢမ်ႇဝႃႈတေပဵၼ်ၶွင်ဢင်းၵိတ်ႉ ဢမ်ႇဝႃႈတေပဵၼ်ၶွင်ယိူဝ်းရမၼ်း ဢမ်ႇဝႃႈတေပဵၼ်ၶွင်ဢမေႇရိၵၢၼ်ႇ ယဝ်ႉၵေႃႈတင်း ဢိတ်ႇသရေးၵေႃႈ ယၢမ်ႈမီးသုၼ်ႇၸွမ်းၶႃႈၼေႃႈ တီႈၼႆႈၼေႃႈ ဢၼ်ႁဵတ်းၵၼ်တၢင်းၵၢင်ႁၢဝ်ၼႆႉၶႃႈၼေႃႈ။ ယွၼ်ႉၼၼ်လႄႈ တႄႉဝႃႈၵမ်းၼႆႉ ပေႃးမႃးတၢင်းၵၢင်ႁၢဝ်ၼႆႉ ပဵၵ်ႉသမ်ႉဝႃႈ ရတ်ႉသျႃးယိုဝ်းမႃးၼမ်ၼႆၵေႃႈ ယူႇၶရဵၼ်းၵေႃႈႁပ်ႉလႆႈၼမ်ၼေႃႈ။ ႁဵတ်းၼႆသေလႄႈ တႄႉဝႃႈ ရတ်ႉသျႃးၼႆႉၵေႃႈ ပေႃးႁႅင်းသိုၵ်းမႃးၼမ်ၼႆ ဢမ်ႇၶႂ်ႈၶၢမ်ႇလႆႈၼေႃႈ။ မိူဝ်ႈလဵဝ်ၼႆႉ သင်ႇယွၼ်းတၢင်းၸွႆႈထႅမ် ယွၼ်းတၢင်းၸွႆႈထႅမ် သိုၵ်းၶွင်ၵဝ်းလီၼိူဝ် မိူဝ်ႈလဵဝ်ၼႆႉ 30,000 ၵေႃႉၼေႃႈ။ မိူဝ်ႈတၢင်းၼၼ်ႉၵေႃႈ တေမႃးယူႇ 30,000 ၵေႃႉၼေႃႈ။ 30,000 ၵေႃႉၼႆႉ မႃးတၢႆ 15,000 တီႈလိူဝ်ၼၼ်ႉၵေႃႈ မိူဝ်းၵႂႃႇ ၵမ်းၼႆႉ တေၶိုၼ်းမႃးထႅင်ႈ 30,000 ၵေႃႉ။ ရတ်ႉသျႃးၼႆႉ မၼ်း ပေႃးဝႃႈမၼ်းမႃးၵဵပ်းသိုၵ်းၼႂ်းမိူင်းမၼ်းၼႆ ၵူၼ်းမိူင်းၶွင်မၼ်းၼႆႉ ဢမ်ႇၶႂ်ႈၶၢမ်ႇလႆႈယဝ်ႉၼၼ်ႉၶႃႈၼေႃႈ။ ဢွၼ်ၵၼ်ပၢႆႈၼေႃႈ ဢွၼ်ၵၼ်ပၢႆႈ ဢမ်ႇၶႂ်ႈႁဵတ်းသိုၵ်း ယွၼ်ႉဝႃႈၼႆ မၼ်းၵႂႃႇတၢႆတႅၼ်းတၢင်ပူႇတိၼ်ႇၼၼ်ႉၶႃႈၼႃႇ။ တင်းတင်းတီႈမိူင်းရတ်ႉသျႃးၼၼ်ႉ ပဵၼ်မိူင်းယႂ်ႇ မီးၽႂ်ၵႂႃႇယိုဝ်းမၼ်းဢွၼ်တၢင်းယူႇယဝ်ႉ။ ၵူၺ်းၵႃႈ မၼ်းမႃးပိုတ်ႇပၢင်တိုၵ်း တဵမ်တူဝ်တေႃႇယူႇၶရဵၼ်းၼႆ ၵမ်းၼႆႉ ယူးရူပ်ႉၶဝ်ၵေႃႈ ပိၵ်ႉပၢႆးမၢၵ်ႈမီး ဢမေႇရိၵၢၼ်ႇၶဝ်ၵေႃႈ ပိၵ်ႉပၢႆးမၢၵ်ႈမီး ၵမ်းၼႆႉ ဢဝ်ၼႂ်းၶၢဝ်းယၢမ်းပွတ်းပွတ်းသေ ဢဝ်ၼႂ်းၶၢဝ်းယၢမ်းပွတ်းပွတ်းသေၵေႃႈ ဢမ်ႇယဝ်ႉလႆႈၼႂ်းပၢင်တိုၵ်းၼၼ်ႉၶႃႈၼေႃႈ။ ၵေႃႈလႆႈႁဵတ်းပဵၼ်ပၢင်တိုၵ်းၶၢဝ်းယၢဝ်းၵႂႃႇၼႃႇ။ ၵေႃႈမႃး ယူႇၶရဵၼ်းၵေႃႈ သမ်ႉသၢင်ႈမႃး မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ တေသၢင်ႈမႃး ထီႉၼိုင်ႈၼႆႉ တရူၼ်းၶႃႈၼေႃႈ၊ ထီႉသွင်မႃးၼႆႉ ขีปนาวุธ ပေႃးဝႃႈ ယူႇၶရဵၼ်းႁဵတ်းလႆႈ ขีปนาวุธၼႆ ขีปนาวุธၶွင်ယူႇၶရဵၼ်း ႁဵတ်းမိူဝ်ႈလဵဝ်ၼႆႉ မၼ်းတေယိုဝ်းလႆႈမွၵ်ႈ 1000 လၵ်းယဝ်ႉၶႃႈၼေႃႈ တီႈမၼ်းႁဵတ်းလႆႈ။ ပေႃး 1000 လၵ်းၼႆ ပွင်ႇဝႃႈ ၶဝ်ႈထိုင်ၼႂ်းမိူင်းလူင်မွတ်ႉသၵူဝ်ႇ ၶွင်ရတ်ႉသျႃးယဝ်ႉ။ ယွၼ်ႉၼၼ်လႄႈ ၸင်ႇဝႃႈ ရတ်ႉသျႃးၵေႃႈ ၸႂ်ယႂ်ႇဢီႇရၢၼ်းၼေႃႈ၊ ၸႂ်ယႂ်ႇဢီႇရၢၼ်း ႁႂ်ႈဢီႇရၢၼ်းၼႆႉ တေႃႉတၢင်ႇပၼ်တရူၼ်း မိူၼ်ၸိူင်ႉဝႃႈ ၵၢၼ်ၵႃႉတၢင်းၶၢႆၸိူဝ်းၼႆႉၵေႃႈ ႁႂ်ႈၶဝ်ႈၼႂ်းပၢင်ႇလၢႆႇၶီႇလီႇပဵၼ်ႇ။ ၵမ်းၼႆႉ ပၢင်ႇလၢႆႇၶီႇလီႇပဵၼ်ႇၼႆႉ မိူဝ်ႈတၢင်းၼၼ်ႉ ပဵၼ်တီႈလွတ်ႈၽေးၼေႃႈ၊ မၼ်းယင်းပိူၼ်ႈၸမ်ရတ်ႉသျႃးလႄႈ ဢီႇရၢၼ်းၼေႃႈ၊ ပဵၼ်တီႈလွတ်ႈၽေး မီးၽႂ်ၵႂႃႇႁဵတ်းသင်လႆႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ ဢွၵ်ႇတူဝ်မႃးဝႃႈ ႁဝ်းတေၵေႃႉၵႅတ်ႇတၢင်းၼႆႉၼႃႇ ႁႂ်ႈဢမေႇရိၵၢၼ်ႇၼႆႉ မႃးၸွႆႈထႅမ်ဢဝ် ၶိူင်ႈလၢၵ်ႈၼၢၵ်ႈ ဢၼ်ႁဵတ်းၵၢၼ်တၢင်းၵၢင်ႁၢဝ် လႄႈ ขีปนาวุธ ႁႂ်ႈမၼ်းပဵင်းပေႃးၼႃႇ။ မိူၼ်ၸိူင်ႉၼင်ႇ ၾႅတ်ႉတီႇဢွတ်ႉဝႃႈ ဢၢႆႇရၼ်ႇတူမ်းဝႃႈ တင်းသဵင်ႈၼၼ်ႉၼေႃႈ။ ၾႅတ်ႉတီႇဢွတ်ႉၼႆႉၵေႃႈ ယိုဝ်းမႅၼ်ႈၼေႃႈ၊ ယိုဝ်းမႅၼ်ႈ ပေႃးဝႃႈမၼ်းလႆႈယိုဝ်းၵေႃႈ မႅၼ်ႈသႂ်ႇဢၼ်လႂ်ၼၼ်ႉၼႃႇၼေႃႈ။ ၵမ်းၼႆႉ ပေႃးမႃးထုပ်ႉတီႈၼၼ်ႈၼႃႇ ဢီႇရၢၼ်းၵေႃႈ လၢတ်ႈဝႃႈ တေၶိုၼ်းၶဝ်ႈမႃးထုပ်ႉယူႇၶရဵၼ်း။ ဢၼ်ၼၼ်ႉတႄႉ ႁဝ်းပႂ်ႉတူၺ်းယူႇဝႃႈ ၸွင်ႇဢီႇရၢၼ်းၼႆႉ တေႁတ်းထုပ်ႉၼေႃႈ။ ပေႃးဢီႇရၢၼ်းၼႆႉ ထုပ်ႉယူႇၶရဵၼ်းၼႆ ယူႇၶရဵၼ်းၼေႃႈ တေၶိုၼ်းထုပ်ႉဢီႇရၢၼ်းထႅင်ႈၼေႃႈ။ ဝႃႈယူႇၶရဵၼ်းၼႆႉ မိူဝ်ႈလဵဝ်ၼႆႉ မၼ်းမီးဢၼ်တေလႅၵ်ႈဢႃႉၼေႃႈ၊ မၼ်းမီးဢၼ်တေသုမ်းဢႃႉ၊ မၼ်းမၢင်ႇတဵမ်တူဝ်။ မၼ်းဢမ်ႇဝႃႈတေပဵၼ်ပႄႇလႃႇရုတ်ႉၶႃႈယဝ်ႉၼေႃႈ။ ပေႃးဝႃႈပႄႇလႃႇရုတ်ႉမႃးၼႆ မၼ်းတေထုပ်ႉပႃးပႄႇလႃႇရုတ်ႉ၊ ပႄႇလႃႇရုတ်ႉၼႆႉ ၵူဝ်ၶႃႈၼေႃႈ။ ယွၼ်ႉဝႃႈၼႆ ယူႇၶရဵၼ်းၼႆႉ မိူဝ်ႈလဵဝ်ၼႆႉ မၼ်းလႆႈႁပ်ႉမိုဝ်းၼႆႉ ယူႇၶရဵၼ်းႁပ်ႉမိုဝ်းရတ်ႉသျႃးလႆႈ၊ ၵူၺ်းၵႃႈ ဢီႇရၢၼ်းၼႆႉ ႁပ်ႉမိုဝ်းဢမေႇရိၵၢၼ်ႇဢမ်ႇလႆႈ။ ယွၼ်ႉဝႃႈၼႆ မၢႆထိုင်တၢင်းၵၢင်ႁၢဝ်ၶႃႈၼေႃႈ။ တၢင်းၵၢင်ႁၢဝ်ၼႆႉ ယူႇၶရဵၼ်းၼႆႉ ပေႃးဝႃႈရတ်ႉသျႃးယိုဝ်းမႃး ယိုဝ်းမႃးၼႆ မၼ်းႁပ်ႉလႆႈတၢင်းၵၢင်ႁၢဝ်ယူႇၼေႃႈ ပဵၼ်သုၼ်ႇယႂ်ႇ၊ ၵူၺ်းၵႃႈ ဢမ်ႇႁပ်ႉလႆႈတင်းမူတ်းၵေႃႈ။ ၵမ်းၼႆႉ ဢီႇရၢၼ်းၼႆႉ မၼ်းႁပ်ႉလႆႈတၢင်းၵၢင်ႁၢဝ်။ မိူၼ်ၸိူင်ႉၼင်ႇ ရတ်ႉသျႃးမီးၶိူင်ႈမိၼ်ၼႆႉ ၼပ်ႉပဵၼ်ႁူဝ်ႁဵင်လမ်းမၼ်းၶႃႈ၊ ဢမ်ႇၸၢင်ႈဢဝ်မႃးယိုဝ်းသႂ်ႇၼႂ်းမိူင်းယူႇၶရဵၼ်း။ ၵူၺ်းၵႃႈ ဢမေႇရိၵၢၼ်ႇ ဢိတ်ႇသရေး မီးၶိူင်ႈမိၼ်ၼႆႉ မၼ်းမိၼ်ၵႂႃႇယိုဝ်းသႂ်ႇလႆႈၼႂ်းမိူင်းဢီႇရၢၼ်းၵမ်းလဵဝ်။ ၵမ်းၼႆႉ သင်ၸိူဝ်ႉဝႃႈ ယူႇၶရဵၼ်းလႄႈ ဢီႇရၢၼ်းၼႆႉ ၶိုၼ်းၶဝ်ႈမႃးပိုတ်ႇပၢင်တိုၵ်းၵၼ်တဵမ်တူဝ်၊ ယူႇၶရဵၼ်းၶဝ်ႈမႃးမၢင်ႇတီႈပၢင်ႇလၢႆႇၶီႇလီႇပဵၼ်ႇၼေႃႈ၊ မႃးတတ်းပႅတ်ႈ ၼင်ႇႁိုဝ်ရတ်ႉသျႃးလႄႈ ဢီႇရၢၼ်းၼႆႉ ပေႃးတေဢမ်ႇၸၢင်ႈၵႂႃႇၸူးၵၼ်၊ ပေႃးၶိူဝ်းလမ်းလႂ်မႃးၵေႃႈ ၸူမ်ပႅတ်ႈ ၸူမ်ပႅတ်ႈ ယိုဝ်းပႅတ်ႈတင်းၼၼ်ႉၼေႃႈ။ ၵမ်းၼႆႉ ယူႇၶရဵၼ်းၼႆႉ မီးၶိူင်ႈမိၼ် မၼ်းတေဢဝ်ၶိူင်ႈမိၼ်ၼႆႉ ၵႂႃႇထုပ်ႉသႂ်ႇဢီႇရၢၼ်းလႆႈ၊ ၵူၺ်းၵႃႈ ဢီႇရၢၼ်းၼႆႉ ဢမ်ႇၸၢင်ႈဢဝ်ၶိူင်ႈမိၼ်မႃးထုပ်ႉသႂ်ႇမၼ်း၊ ယွၼ်ႉဝႃႈ မၼ်းမီးႁႄႉၵင်ႈတၢင်းၵၢင်ႁၢဝ်၊ ဢီႇရၢၼ်းၼႆႉ မီးႁႄႉၵင်ႈတၢင်းၵၢင်ႁၢဝ်။ တေႃႇႁႂ်ႈမီးၵေႃႈ ဢမ်ႇပဵင်းပေႃးၼႃႇၶႃႈၼေႃႈ။ မၼ်းတေမီးၵမ်ႈပေႃးၼႃႇ မၼ်းတေလႆႈမႃး S-300 S-400 ၶွင်ရတ်ႉသျႃး။ ၵမ်းလိုၼ်းသုတ်းမႃး ဢိတ်ႇသရေးလႄႈ ဢမေႇရိၵႃးၼႆႉ ၵႂႃႇထုပ်ႉလႅဝ်ပႅတ်ႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ဢီႇရၢၼ်းမၢင်ႇလႆႈၵူႈဝၼ်းၼႆႉ မၼ်းမီးတရူၼ်း မၼ်းမီးขีปนาวุธ ၵူၺ်းၵႃႈ ဢမ်ႇၸႂ်ႈဢၼ်ႁႄႉၵင်ႈတၢင်းၵၢင်ႁၢဝ်ၼႃႇ။ မိူၼ်ၸိူင်ႉၼင်ႇ ဢိတ်ႇသရေးၶဝ်မီး၊ မိူၼ်ၸိူင်ႉၼင်ႇ ယူႇၶရဵၼ်းၶဝ်မီး ၸိူဝ်းၼႆႉ ဢမ်ႇၸၢင်ႈႁဵတ်းၼေႃႈ။ ၵမ်းၼႆႉ ရတ်ႉသျႃးၼႆႉ မီးဢၼ်ႁႄႉၵင်ႈတၢင်းၵၢင်ႁၢဝ်ယူႇ၊ ၵူၺ်းၵႃႈ ရတ်ႉသျႃးၵေႃႈ ဢမ်ႇပဵင်းပေႃး ယွၼ်ႉပိူဝ်ႈ ယူႇၶရဵၼ်းၼႆႉ ပွႆႇတရူၼ်းၼႆႉ ၼိုင်ႈၵမ်းၼႆႉ 300-500 လမ်းလၢႆလၢႆ တေႃႇၼိုင်ႈၵမ်းၼႆႉၶႃႈၼေႃႈ။ မၼ်းဢမ်ႇၸႂ်ႈဝႃႈ ၵႂႃႇယိုဝ်းသႂ်ႇမိူင်းလႂ်မိူင်း ၵႂႃႇယိုဝ်းသႂ်ႇၼႂ်းမိူင်းလူင်ရတ်ႉသျႃးမဵဝ်းလဵဝ်ၵူၺ်း၊ မၼ်းတေယိုဝ်းသႂ်ႇမိူင်းမၢႆၼိုင်ႈ မၢႆသွင် မၢႆသၢမ် ဢၼ်လႂ်တီႈပဵၼ်တီႈယူႇၶွင်ရတ်ႉသျႃး ယူႇၶရဵၼ်းထုပ်ႉလႆႈၵူႈတီႈၼေႃႈ။ တႄႇဝႃႈ ရတ်ႉသျႃးၵေႃႈ မၢင်ႇယူႇၶရဵၼ်းတဵမ်တီႈ၊ ယူႇၶရဵၼ်းၵေႃႈ မၢင်ႇရတ်ႉသျႃးတဵမ်တီႈ။ ၵမ်းၼႆႉ သိုၵ်းၸွမ်းလိၼ်ၼႆႉ ရတ်ႉသျႃးၼႆႉ ဢမ်ႇၶိုပ်ႈလႆႈယဝ်ႉၶႃႈၼေႃႈ၊ ဢမ်ႇၶိုပ်ႈၶဝ်ႈတၢင်းၼႃႈလႆႈယဝ်ႉ။ ၵႃႈလႆႈဢဝ်ขีปนาวุธ ယိုဝ်းမႃး ယိုဝ်းမႃးတႄႉတႄႉ။ ရတ်ႉသျႃးၼႆႉ ၸႂ်ႉႁႅင်းငိုၼ်းၼမ်ႁႅင်းၼႃႇလႃႈၶႃႈၼေႃႈ။ ၶၢဝ်းတၢင်း 4-5 ပီယဝ်ႉၶႃႈၼေႃႈ။ ၵမ်းၼႆႉ ယူႇၶရဵၼ်းၼႆႉၵေႃႈ ၸဝ်ႈတိုၼ်းလၢင်းတင်းလၢႆၸိူဝ်းၼႆႉ ဢွၼ်ၵၼ်မိူဝ်းလူင်းတိုၼ်းလၢင်းၼႂ်းမိူင်းယူႇၶရဵၼ်းၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၼႆ ပေႃးဝႃႈ ယူႇၶရဵၼ်းၼႆႉ လႆႈၺႃးပၢင်တိုၵ်း တေႃႇမႁႃႇဢမ်းၼၢတ်ႈမၢႆသွင်ၶွင်ၵမ်ႇၽႃႇ မိူၼ်ၸိူင်ႉၼင်ႇရတ်ႉသျႃး။ ၵမ်းၼႆႉ ပေႃးဝႃႈ ၽႂ်ၸဝ်ႈၵုမ်ႇပၼီႇၵေႃႉလႂ် ၶဝ်မိူဝ်းလူင်းတိုၼ်းလၢင်းသေလႄႈ ႁဵတ်းဢွၵ်ႇမႃး ယဝ်ႉၵေႃႈ ပၼ်ယူႇၶရဵၼ်းၵႂႃႇၸႂ်ႉ၊ ပေႃးၸႂ်ႉလႆႈလီယဝ်ႉ မၼ်းၵႄႇယဝ်ႉ တရူၼ်းဢၼ်ၼႆႉ ၸဝ်ႈၶွင်ၵုမ်ႇပၼီႇမိူင်းၼၼ်ႉၵေႃႈ ယဵၼ်းပဵၼ်သထေးလိပ်းၵႂႃႇၵမ်းလဵဝ်ဢႃႉ။ မၼ်းၵေႃႈ တေၶၢႆပၼ်တၢင်းတႃဝၼ်းဢွၵ်ႇၵၢင်ၼႆႉၵေႃႈ ၶဝ်မၢင်ႇၵၼ်ပဵၼ်တရူၼ်းပဵၼ်သုၼ်ႇယႂ်ႇ။ ၵႃႈတၢင်းၼႃႈၼႆႉ မၼ်းတေဢမ်ႇၸႂ်ႈ ၽႂ်မီးႁႅင်းသိုၵ်းၼမ် မၼ်းတေပေႉၼႆ မၼ်းတေဢမ်ႇမိူၼ်ၵူႈပွၵ်ႈဢႃႉၼေႃႈ။ ၵူႈပွၵ်ႈၼႆႉ ၽႂ်မီးႁႅင်းသိုၵ်းၼမ် မၼ်းပေႉ၊ ၽႂ်မီးလူတ်ႉထၢင်ႇ မၼ်းၸဵမ်ၵႃးတႅင်ႉၼႃႇၼေႃႈ၊ ၽႂ်မီးၵႃးတႅင်ႉၼမ် မၼ်းပေႉ၊ ၽႂ်မီးขีปนาวุธၼမ် မၼ်းပေႉၼႃႇ။ မိူဝ်ႈတၢင်းၼႆႉ တေပဵၼ်ၸိူင်ႉၼၼ်။ ၵူၺ်းၵႃႈ ပၢင်တိုၵ်းမိူဝ်ႈလဵဝ်ၼႆႉ မၼ်းပိၼ်ႇ လႅၵ်ႈလၢႆႈၼႃႈမိုဝ်းပဵၼ်လင်မိုဝ်းယဝ်ႉ။ ႁဵတ်းသင်လႄႈဝႃႈၼၼ်လႃႇၼႆ ၽႂ်မီးတရူၼ်းၼမ် မၼ်းပေႉဢႃႉ မိူဝ်ႈလဵဝ်ၼႆႉၼႃႇ။ မၼ်း ပေႃးတရူၼ်းၼၼ်ႉဝႃႈၼႆ မၼ်းၸႂ်ႈဢဝ်တူဝ်မၼ်းၶဝ်ႈၵႂႃႇယိုဝ်း၊ မၼ်းၸႂ်ႈဢဝ်တူဝ်ၵူၼ်းၶဝ်ႈၵႂႃႇ မၼ်းမေႃတၢႆၼႃႇၶႃႈၼေႃႈ။ မၼ်းတဵၵ်းႁႂ်ႈပွႆႇၵႂႃႇၵူၺ်း သမ်ႉတၢင်းၵႆမၼ်းပဵၼ် 1000 လၵ်းၼေႃႈ။ ပေႃး 1000 လၵ်းၼႆ ဝႃႈငၢႆႈငၢႆႈ မၼ်းၵေႃႈ တၢၼ်ႇႁဝ်းၵႂႃႇၵုင်းထဵပ်ႈ ၶိုၼ်းမႃးၵဵင်းမႂ်ႇၼေႃႈ၊ တၢင်းတၢၼ်ႇတၢင်းၵႂႃႇတၢင်းမႃးၼႃႇၼေႃႈ၊ ၵႂႃႇႁႄ 500 လၵ်း၊ ၶိုၼ်းမႃးၶိုၼ်းၼႆႉ 500 လၵ်း ပဵၼ် 1000 လၵ်း။ ပွင်ႇဝႃႈ တၢင်းၵႆယိင်ႈမွၵ်ႈၼၼ်ႉ ၵမ်းၼႆႉ ပေႃးႁဝ်းၵႂႃႇၼႆ ၸႂ်ႉၶၢဝ်းယၢမ်းယူႇ 8 ၸူဝ်ႈမူင်း၊ ပေႃးၶိုၼ်းမႃးၵေႃႈ ၶၢဝ်းယၢမ်းယူႇ 8 ၸူဝ်ႈမူင်း၊ 8 2 8 16၊ 16 ၸူဝ်ႈမူင်း။ တၢင်းယိုဝ်းၵႆမၼ်း 16 ၸူဝ်ႈမူင်းဢႃႉၼေႃႈ။ ပွင်ႇဝႃႈ မၼ်းၵႆႁႅင်းၼႃႇ။ ၵမ်းၼႆႉ ယူႇၶရဵၼ်းၶဝ်ၼႆႉ ၶဝ် ယင်းလႆႈတီႈပူႇတိၼ်ႇၼေႃႈ တီႈဢၼ်လႆႈႁပ်ႉၵႂၢမ်းသင်ႇတီႈပရထႃးၼႃးထိပေႃးတီး ပူႇတိၼ်ႇၼႆႉမႃးၼၼ်ႉၼေႃႈ မၼ်းဝႃႈ ၵဝ်ၼႆႉပဵၼ်သိုၵ်းဢၼ်တႄႉမၼ်းၼေႃႈ မၼ်းၼႆႉပဵၼ်သိုၵ်းႁပ်ႉၸၢင်ႈၵူၺ်း ၵဝ်လႆႈႁပ်ႉၸၼ်ႉမႃး ၵဝ်မႃးယူႇပဵၼ်ၽူႈပွင်ၵၢၼ်သိုၵ်း မႂ်းတေလႆႈထွမ်ႇၵဝ်ၼႃႇ ၸႂ်ႉၽီႇၵူဝ်ႇသိၼ်ႇၼႆႉထွမ်ႇမၼ်းၶႃႈၼေႃႈ။ ၵမ်းၼႆႉ ၽီႇၵူဝ်ႇသိၼ်ႇၼႆႉဝႃႈ ၵဝ်ၼႆႉၵေႃႈပဵၼ်ၵုမ်ႇပၼီႇၵူၺ်း ၵဝ်ပဵၼ်ၵူၼ်းသိုၵ်းႁပ်ႉၸၢင်ႈၵူၺ်း ၽႂ်ၸၢင်ႈၵဝ်ၵေႃႈ ၵဝ်ႁဵတ်းပၼ်ၵေႃႉၼၼ်ႉၵူၺ်း မၼ်းဝႃႈဝႆႉၸိူင်ႉၼႆၶႃႈၼေႃႈ။ ၵမ်းၼႆႉ ဝႃႈၸိူင်ႉၼၼ်ၼႆ ဢၼ်ပဵၼ် ဢၼ်ႁဵတ်းလႆႈ ဢၼ်ယိုတ်းၼႃႈလိၼ်လႆႈၼမ်ၼႆႉ မၼ်းပဵၼ်ၽီႇၵူဝ်ႇသိၼ်ႇ။ ၵမ်းၼႆႉ မၼ်းယိုတ်းလႆႈၼႃႈလိၼ်လႆႈၼမ်။ ၵမ်းၼႆႉ ပဵၼ်ၽူႈပွင်ၵၢၼ်သိုၵ်းၼႆႉ ၵူၼ်းမိူင်းဢမ်ႇပေႃးၸႂ်ၼႂ်းမၼ်း ႁဵတ်းသင်လႄႈ မႂ်းၼႆႉ ပဵၼ်ၽူႈပွင်ၵၢၼ်သိုၵ်း မႂ်းဢမ်ႇလႆႈတီႈလိၼ်ဢေႇ။ ၽူၼ်ငၢၼ်းမၼ်းဢမ်ႇမီးၼႃႇၼေႃႈ ဢၼ်ပဵၼ်ၼႃႈၵၢၼ် ဢၼ်တီႈမၼ်းႁဵတ်းဢွၵ်ႇမႃးၼႆႉ ဢမ်ႇမီး။ ၵမ်းၼႆႉ မၼ်းၵေႃႈသမ်ႉၵူဝ်ပူႇတိၼ်ႇပူတ်းပႅတ်ႈမၼ်း မၼ်းၵေႃႈၸင်ႇလႆႈႁၵ်းလင်ၽီႇၵူဝ်ႇသိၼ်ႇ လၵ်ႉယိုဝ်းပႅတ်ႈၽီႇၵူဝ်ႇသိၼ်ႇ လၵ်ႉယိုဝ်းပႅတ်ႈၵူၼ်းၶွင်ၽီႇၵူဝ်ႇသိၼ်ႇ တင်းလၢႆလႄႈၼေႃႈ။ ၵမ်းၼႆႉ